သုင်ၵၼ်တင်းမူတ်းတင်းသဵင်ႈ။ မိူဝ်ႈၼႆႉ လႆႈမီးတိုဝ်ႉတၢင်းသေ လႆႈမႃးၽႅဝ်တီႈဝတ်ႉၽြႃးထၢတ်ႈရိူင်းလွင်းၼႆႉ တီႈဝတ်ႉသီသၵဵတ်ႇ တၢင်းဝဵင်းသီသၵဵတ်ႇ တၢင်းၽၢၵ်ႈဢီႇသၢၼ်။ ဢၼ်ၼႆႉၵေႃႈ လႆႈမႃးၶဝ်ႈႁူမ်ႈ ပွႆးဝၼ်းၵိူတ်ႇၸဝ်ႈသြႃႇ ၸဝ်ႈဢႃႇဝၢတ်ႈ မိူဝ်ႈၵွၼ်ႇ ၸဝ်ႈလူင်ပူႇ တီႈဝတ်ႉမႂ်ႇယၢႆးမွၼ်း။ တီႈလဵဝ်တႄႉ မၼ်းၸဝ်ႈယုၵ်ႉပဵၼ် ယုၵ်ႉပၼ်ထႅင်ႈပၢင်ႈ မၼ်းၸဝ်ႈၶိုၼ်းမႃးဢဝ်ဝႃႇ မႃးၼင်ႈတီႈၼႆႈၼႃႇ။ ဢၼ်ၼႆႉပဵၼ်ဝတ်ႉၽြႃးထၢတ်ႈ တီႈမၼ်းၸဝ်ႈမႃးယူႇ။ ဢႃႇယုမၼ်းၸဝ်ႈတေမီးမွၵ်ႈ 87 ပီတဵမ်ၼႆႉ လႆႈဝႃႈပဵၼ်ၸဝ်ႈသြႃႇတေႃႇယႂ်ႇတႄႉတႄႉ။ ဢေႃႈၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ ႁဝ်းၶႃႈ လႆႈမႃးႁွတ်ႈထိုင်ၶႃႈၼေႃႈ တီႈဝတ်ႉၽြႃးထၢတ်ႈရိူင်းလွင်း သီသၵဵတ်ႇၼႆႉၶႃႈၼေႃႈ။ တီႈတွၼ်ႈသီသၵဵတ်ႇ ႁဝ်းၶႃႈလႆႈဢွၵ်ႇၶၢဝ်းတၢင်းမႃး မိူဝ်ႈဝႃးၼႆႉ တီႈမိူင်းၵွၵ်ႇၶႃႈၼေႃႈ။ ၵၢင်ၼႂ်လႆႈမႃးႁွတ်ႈဝႆႉတီႈၼႆႈၼႆႉၼေႃႈ။ တီႈၼႆႈ ဢၼ်ႁၼ်ယူႇယၢမ်းလဵဝ်ၼႆႉၵေႃႈ ပဵၼ်ဝတ်ႉၽြႃးထၢတ်ႈရိူင်းလွင်း ပဵၼ် ပေႃးၼင်ႇပဵၼ်ၵႂၢမ်းတႆးႁဝ်းၶႃႈၵေႃႈ တေႁွင်ႉဝႃႈ ၵျွင်းၽြႃးၵွင်းမူး ႁိူဝ်းမျၢတ်ႈ ႁိူဝ်းႁိူင်းၼႆႉၶႃႈၼေႃႈ။ ၼႆႉၵေႃႈပဵၼ်ဝႃႈ လႆႈဝႃႈပဵၼ်တီႈလႄႇဢၼ် ၶိုၵ်ႉၶိုၵ်ႉၶႅမ်ႉၶႅမ်ႉ တီႈၼိုင်ႈၼႆႉၶႃႈၼေႃႈ။ ၼႆႉၶႃႈၵေႃႈ တီႈၼႆႈၵေႃႈပဵၼ်ၵျွင်းဢၼ်ၸဝ်ႈသြႃႇၵဝ်ႇၶႃႈၼႆႉၶႃႈၼေႃႈ လႆႈမႃးပုၵ်းသၢင်ႈႁၢင်ႈၽွင်ဝႆႉတီႈၼႆႈၼႆႉၵေႃႈ သင်ဝႃႈလႆႈမႃးထူပ်း လႆႈမႃးလႄႇမႃးၸႂ်ႉတၢင်းၼႆႈ မႃးႁွတ်ႈထိုင်တၢင်းၼႆႈၵေႃႈ ယႃႇလိုမ်းမႃး လႆႈမႃးလႄႇမႃးတူၺ်းၵၼ်ၶႃႈ။ မီးၼႆၶႃႈ ႁဝ်းဢွၼ်ၵၼ်ၵႂႃႇတူၺ်းထႅင်ႈၶႃႈၼေႃႈ တေမီးသင်ၶႅမ်ႉၶိုၵ်ႉၶႅမ်ႉထႅင်ႈၼႆၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ဝႃႈၸိူင်ႉၼႆ ယဝ်ႉၼေႃႈ။ ဝတ်ႉဝၢၼ်ႈသၢင်ႇရိူင်းၶႃႈၼေႃႈ ဝတ်ႉၼႆႉ ဝၢႆးသေဝႃႈ လူင်ပူႇၼေႃႈ ၸဝ်ႈသြႃႇႁဝ်းၶႃႈ မိူဝ်ႈလဵဝ်ၼႆႉ လႆႈမႃးၵေႃႇသၢင်ႈႁၢင်ႈၽွင် ႁဵတ်းၵွင်းမူးၽြႃးၶႃႈၼေႃႈ ၶိုၼ်ႈမႃးတီႈၼိုင်ႈသေလႄႈ ၶိုၼ်ႈမႃးလင်ၼိုင်ႈၼၼ်ႉၼႃႇၼေႃႈ ၵေႃႈလႆႈ ဝၢႆးသေၼၼ်ႉၵေႃႈ လႆႈလၢႆႈၸိုဝ်ႈၵႂႃႇ ပဵၼ်ဝတ်ႉၽြႃးထၢတ်ႈရိူင်းလွင်းၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ၼႆႉၵေႃႈ ပဵၼ်ႁၢင်ႈဝူဝ်းၼႆႉၶႃႈၼေႃႈ ပဵၼ်ဝူဝ်း ပဵၼ်သိမ်ႇလူင်ၼႆႉၵေႃႈ တၢင်းလင်သိမ်ႇ တၢင်းၼႃႈသိမ်ႇၼေႃႈ မီးႁၢင်ႈဝူဝ်းလူင်ၼႆႉၶႃႈ။ လႄႈၵေႃႈ ပဵၼ်ဢၼ်ၶႅမ်ႉ ႁၢင်ႈလီ ပိူင်ႁူပိူင်တႃတႄႉတႄႉၼႆႉၶႃႈၼေႃႈ။ ၼႆႉႁဝ်းတေဢမ်ႇပေႃးသူႁၼ်တီႈလႂ် တေမီးတီႈၼႆႈၵူၺ်းၼေႃႈ။ ဢၼ်ႁဵတ်းသိမ်ႇပဵၼ်ႁၢင်ႈမိူၼ်ၸိူင်ႉၼင်ႇလေႃႉဝူဝ်းၶႃႈၼေႃႈ။ တင်းသိမ်ႇလူင်တင်းမူတ်းၼႆႉ တၢင်းၼႃႈသိမ်ႇမီးႁၢင်ႈ သိမ်ႇၼႆႉမၼ်းႁၢင်ႈလၵ်းၶၼႃႇ ပိူင်ႁၢင်ႈ ႁၢင်ႈမၼ်းမိူၼ်တဵမ် မိူၼ်ၸိူင်ႉၼင်ႇပဵၼ်လေႃႉပဵၼ်ဝူဝ်းၼႆႉၶႃႈၼေႃႈ။ ၼႆႉၶႃႈ။ ပဵၼ်ၼင်ႇလေႃႉဝူဝ်းၼေႃႈ။ ဢၼ်ၼႆႉၵေႃႈ မိူၼ်ပဵၼ်ၶူဝ်ၶႃႈၼေႃႈ၊ ၶူဝ် မၼ်းတေယူႇသုင်။ လႄႈၵေႃႈ ႁဝ်းၶႃႈ သင်ဝႃႈႁဝ်းၶႃႈ ၶိုၼ်ႈႁွတ်ႈၽႅဝ်မႃး ၼိူဝ်ၶူဝ်ၼႆႉၼႆႉ ပေႃးၼႆၸိုင် ႁဝ်းၶႃႈတေႁၼ် သၽႃႇဝတၢင်းႁၢင်ႈလီ ဢၼ်ၼႆႉ တီႈ ၼႂ်းၵျွင်းၼႆႉၼၼ်ႉၶႃႈၼေႃႈ။ ၼႆႉ လႄႈၵေႃႈ ဢၼ်တၢင်းပုၼ်ႉၵေႃႈ တေပဵၼ်တူင်ႈႁႆႈတူင်ႈၼႃးၼႆႉၶႃႈၼေႃႈ။ တီႈလိၼ်ၵေႃႈပဵင်းၼႆႉ သၽႃႇဝၵေႃႈ ၶိုၵ်ႉၶႅမ်ႉႁၢင်ႈလီတႄႉၶႃႈ။ ၼႆႉၶႃႈ ၵၢၼ်သၢင်ႈၶဝ်ၵေႃႈ တေပဵၼ်ၼႆၶႃႈၼေႃႈ။ ၼႂ်းၵျွင်းၼႆႉၶႃႈၼေႃႈ။ ၶဵဝ်လူင်းဝႆႉၼေႃႈ။ ႁၢင်ႈၵူၼ်းၶီႇမႃႉ သိုၵ်းႁၢၼ် ဢၼ်ၼၼ်ႉၵေႃႈ ပဵၼ်ၵျွင်းၽြႃး သုင်သုင်ၼၼ်ႉၶႃႈၼႃႇ။ ဝႃႈဢၼ်တေႃႇတိုၵ်ႉႁဵတ်းတိုၵ်ႉသၢင်ႈဝႆႉၼေႃႈ ပႆႇယဝ်ႉပႆႇတူဝ်ႈ မီးၽြႃးလူင်သုင်ၼိုင်ႈ။ 511 သၢင်ႈမႃးမိူဝ်ႈ ပီ 2511 ၶႃႈ 2511 ရူမ်ႈရယႃႉဝေႇလႃႇၵေႃႈ ဢူဝ်ႈ ယႂ်ႇမိူၼ်ၵၼ်ၼႆႉ။ ၶႃႈ။ ที่จำได้นะ แต่ว่าจะก่อนหน้านั้นก็ไม่รู้ ครับ เพราะว่าตอนนั้นยังเป็นเด็กอยู่ อ๋อ คือวัดนี้มีมาตั้งแต่อาจารย์เป็นเด็กๆ เลย มีวัดอยู่แล้ว ครับ แต่ก่อนก็คงไม่ได้รุ่งเรืองขนาดนี้เนาะ โน โน ไม่ถึงขนาดนั้นหรอก ก็เป็นวัดบ้านนอกธรรมดา อ๋อ มีศาลาหลังกุฏิสองหลังแค่นั้นแหละ ครับ ก็มาเริ่มมี เริ่มพัฒนา หลวงปู่มาพัฒนาก็ประมาณปี พ.ศ. 2510 2511 10 11 จนถึงทุกวันนี้แหละ ครับ ตอนที่อาจารย์อยู่ก็คือยังอยู่ในชื่อนี้เนาะ ใช้ชื่อนี้ ชื่อนี้ อ๋อ ใช้ชื่อนี้ แล้วชื่อนี้มาเปลี่ยนตอนไหนจ๊ะ ตอนสร้างพระธาตุ ตอนสร้างพระธาตุ ၶႃႈ မႂ်ႇသုင်ၶႃႈ။ ၼႆႉၵေႃႈ ႁဝ်းၶႃႈလႆႈမႃးႁွတ်ႈ မႃးယူႇဝႆႉၼႂ်းတီႈသုင်တီႈၼိုင်ႈၼေႃႈ ပဵၼ်တီႈဝတ်ႉၽြႃးထၢတ်ႈရိူင်းရွင်းၼႆႉၶႃႈၼေႃႈ ရိူင်းရွင်းၼႆႉ တီႈသီသၵဵတ်ႇၼႆႉၶႃႈၼေႃႈ။ ၼႆႉၵေႃႈ ႁဝ်းလႆႈမႃးၸုၵ်းဝႆႉတီႈသုင်သုင်ၼႆႉ သေလႆႈထၢႆႇလူင်းၵႂႃႇ ႁႂ်ႈပဵၼ်ၽၢင်ႁၢင်ႈၼေႃႈ ၼႂ်းၵၢတ်ႇၼႂ်းၵျွင်း ဢၼ်ၼႆႉပဵၼ်ဢၼ်ၶႅမ်ႉႁၢင်ႈလီတႃတႄႉၶႃႈၼေႃႈ။ ၼႆႉၶႃႈ မီးၽြႃး မီးႁၢင်ႈၵႂၢင်ႈ ၵႂၢင်ႈတႄႉတႄႉ။ လႄႈၵေႃႈ ဢၼ်ႁၼ်ယူႇ ပဵၼ်ႁၢင်ႈဝူဝ်းပုၼ်ႉၼႃႇ တေပဵၼ်သိမ်ႇၼေႃႈ သိမ်ႇလူင် ပဵၼ်ႁၢင်ႈလေႃႉၼႆႉၼေႃႈ သိမ်ႇပဵၼ်ႁၢင်ႈလေႃႉ လႄႈၵေႃႈ ၽြႃးသူယႂ်ႇယႂ်ႇ။ ႁဝ်းၶႃႈဢွၼ်ၵၼ်ၵႂႃႇတူၺ်းထႅင်ႈ တီႈလီၼမ်တႄႉတႄႉ။ ၼႆႉ ၼႆႉ ၼၢင်းငၢမ်း ၼၢင်းငၢမ်း။ 2 ทุ่ม 2 ทุ่ม ครับผม มาเรื่อยๆ ครับผม โชเฟอร์สายตาบ่ดี กันสะกิด กันแก้ว กันกำปัง กันกำปัง รอบนี้กาแฟ ပဵၼ်ၸိူင်ႉၼႆၼေႃႈ။ ဢူၺ်း ပေႃးၸိူဝ်ႉ ပေႃးၸိူဝ်ႉ။ ၼႆႉမီးၸိုဝ်ႈၼေႃႈ ၸိုဝ်ႈႁွင်ႉဝႃႈၼႆႉ ၵျွင်းၼၵႃးၶႃႈ။ ၼႆႉၵေႃႈ မႃးပဵၼ်ထႅင်ႈတီႈၼိုင်ႈၼေႃႈ။ လိုမ်းၼပ်ႉၶူႈလႆ လၢႆသိၵ်ႈႁူႉၼေႃႈ။ ဢဝ်ၸႂ်မူၼ်ႈၸၢင်ႈ ပေႃးၶႂ်ႈမဝ်း ၶဝ်ႈၼႂ်းၼႆႉၶိုဝ်း တႄႉတတ်းလူင်းဢႃႈ ယင်းလူပ်းသဵင်လႆႈဢႃႈ။ ဢႃႈၶႃႈ ၼႆႉပဵၼ်ၶူႈလႆၼၵႃးၼေႃႈ။ ဢႃႈၶႃႈ ၶိုၼ်ႈမႃး ၶိုၼ်ႈမႃးၶႃႈ။ သုင်တႄႉတႄႉၼႃႇ ၵႃးၼႆႉ ယၢဝ်းတႄႉတႄႉ။ လိုမ်းၼပ်ႉမၼ်း မၼ်းဢဝ်သိင်ႇယၢဝ်း ဢဝ်သိင်ႇၵေႃႈယႂ်ႇၼေႃႈ။ မႃးထိုင် မႃးသုတ်းယဝ်ႉၶႃႈ။ သႃႇထု ၽြႃး ပႆမႃးထႃႈ ပႆမႃး ပႆမႃး ပႆမႃး။ ၵျွင်းၽြႃး ၵျွင်းၽြႃး။ လႃႈၶဵဝ်။ ဢႃႇၵၢတ်ႇယဵၼ်လီၼႃႇ တၢင်းၼႂ်းၼေႃႈ။